မႂ်ႇသုင်တင်းသဵင်ႈၶႃႈ။ ဝီႇတီႇဢူဝ်ႇၼႆႉ ပဵၼ်တွၼ်ႈသိုပ်ႇလွၵ်းလၢႆးပိူင်ၽႃႇႁၢင်ႈဝႃႉ တွၼ်ႈမၢႆ 2 ၼၼ်ႉၶႃႈဢေႃႈ။ ၽွင်းမိူဝ်ႈၵူၼ်းတင်းၼမ် တိုၵ်ႉတိုၼ်ႇၵၼ်ထၢမ်ၶေႃႈထၢမ် တေႁဵတ်းႁိုဝ်ၵႄႈလိတ်ႈပၼ်ႁႃဝႃႉၼႆယူႇၼၼ်ႉ မိူဝ်ႈပီ 2021 သိုၵ်းမၢၼ်ႈၶဝ်သမ်ႉ ယိုတ်းသိမ်းဢႃႇၼႃႇၸိုင်ႈမိူင်းပႅတ်ႈ ဢၼ်ပဵၼ်ပိူင်ၽႃႇႁၢင်ႈဝႃႉၼၼ်ႉၵေႃႈ ယိင်ႈၶႅၼ်းတိူဝ်းဢွၵ်ႇမႃးထႅင်ႈတင်းၼမ် တေလႆႈႁၼ်ၼင်ႇၼႆ။ မိူဝ်ႈပီ 2021 မိူဝ်ႈသိုၵ်းမၢၼ်ႈပႆႇပႃႈယိုတ်းသိမ်းဢႃႇၼႃႇၸိုင်ႈမိူင်းၼၼ်ႉ ၼႂ်းၵႃႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းတင်းသဵင်ႈၼႆႉ ၸုမ်းဢၼ်ၵုမ်းၵမ်လႆႈၼႃႈလိၼ်တဵမ်ထူၼ်ႈ ၵုမ်းၵမ်လႆႈၼႃႈလိၼ်တဵမ်ထူၼ်ႈၵူၺ်းဢမ်ႇၵႃး ပိူင်ၽွင်းငမ်း ပိူင်တႅပ်းတတ်းတြႃး ပိူင်ၵၢၼ်ပၢႆးမၢၵ်ႈမီးၸႃႉၵႂႃႇ ဢၼ်လႆႈသုၼ်ႇလွတ်ႈလႅဝ်းႁူဝ်ပၢၵ်ႇတဵမ် ႁူဝ်ဝႃႇပဵင်းလူင်ပွင်ၸိုင်ႈၼေႇပျီႇတေႃႇၼႆႉ မီးသွင်ၸုမ်းၵူၺ်း။ သွင်ၸုမ်းၼၼ်ႉတႄႉ ၼိုင်ႈၸုမ်းဝႃႉ သွင်ၸုမ်းမိူင်းလႃး။ လိူဝ်သေၸိူဝ်းၼၼ်ႉတႄႉ ၽွင်းတိုၵ်ႉဢဝ်ႁႅင်း ၼိင်ႈႁႅင်းယူႇသေတႃႉ ၼႃႈလိၼ်ဢၼ်ပၵ်းငဝ်ႈၸိုင်ႈၼၼ်ႉၵူၺ်း ယင်းတိုၵ်ႉလႆႈမႆႈၸႂ်ယူႇ။ ၶဵၼ်တေမႃးငွႆးမိူဝ်ႈလႂ် ၶဵၼ်တေမႃးယႃႉမိူဝ်ႈလႂ်ၼႆသေ လွမ်မႆႈၸႂ် ယင်းပႆႇႁတ်းၼွၼ်းဢုၼ်ႇၸႂ်တႄႉတႄႉၵွၼ်ႇ။ လွင်ႈၼႆႉတႄႉ လႅၼ်ၵၼ်တိုၼ်းဢမ်ႇလႆႈ တိုၼ်းမိူၼ်ၼႆဝႆႉၵူႈၸုမ်းယဝ်ႉ။ ၵူၺ်းၵႃႈ ဝၢႆးသေသိုၵ်းမၢၼ်ႈသိမ်းဢႃႇၼႃႇယဝ်ႉတႄႉ တေလႆႈဝႃႈ ပိူင်ႈၵႂႃႇတႄႉတႄႉယဝ်ႉ။ တီႈၼႆႈ ပိူင်ယၢင်ႇမၼ်း တူၺ်းတီႈသိုၵ်းၶၢင် KIA ၶဝ်ဢွၼ်တၢင်း။ ဝၢႆးသိုၵ်းမၢၼ်ႈၶဝ်သိမ်းဢႃႇၼႃႇယဝ်ႉ ၼႃႈလိၼ်တီႈဢၼ်သိုၵ်းၶၢင်ၶဝ်ၵုမ်းၵမ်လႆႈ မီးၵႂႃႇ 13 ၸႄႈဝဵင်း။ ၸိူဝ်းၼႆႉၼႆႉ သိုၵ်းမၢၼ်ႈၶဝ်ဢမ်ႇၵုမ်းၵမ်လႆႈ ဢႃႇၼႃႇၸၵ်းၶဝ် ဢမ်ႇႁူမ်ႇငမ်းယဵၼ်းထိုင်လႆႈယဝ်ႉ တေလႆႈဝႃႈၼႆၶႃႈဢေႃႈ။ တူၺ်းတၢင်းမိူင်းၶျၢင်းလူး တႃႇ 13 ၸႄႈဝဵင်း ၶွင်ႇသီႇၶျၢင်းလႄႈ ပီႈၼွင်ႉႁူမ်ႈတွင်ႉၶျၢင်းၶဝ် ၵုမ်းၵမ်ၵႂႃႇလႆႈမူတ်းမူတ်းၵူၺ်းဢမ်ႇၵႃး ၸဵမ်ၽၢႆႇဢုပ်ႉပိူင်ႇ ၵၢၼ်တႅပ်းတတ်းတြႃးၸႃႉၵႂႃႇ သိုၵ်းမၢၼ်ႈၶဝ်ဢမ်ႇၶဝ်ႈၸဵမ်လႆႈယဝ်ႉမိူဝ်ႈလဵဝ်။ တီႈမိူင်းရၶႅင်ႇၵေႃႈ တေႃႈၼင်ႇၼၼ် တပ်ႉၸုမ်း AA ၶဝ် ႁုပ်ႈသိမ်းလႆႈၸႄႈဝဵင်း 26 ၸႄႈဝဵင်းယဝ်ႉလႄႈ ဢၼ်ၵိုတ်း ဢၼ်သိုၵ်းမၢၼ်ႈၶဝ်တိုၵ်ႉၵုမ်းၵမ်ဝႆႉ မီးသၢမ်ၸႄႈဝဵင်းၵူၺ်း။ ၸိုင်ႈမိူင်းရၶႅင်ႇ 80 ပုၼ်ႈပၢႆၼႆႉ မီးၼႂ်းမိုဝ်းထူပ်းမျၢတ်ႈၼၢၼ်ႇၶဝ်ယဝ်ႉ။ တေလႆႈပွင်ႇၸႂ်ဝႃႈ ဢႃႇၼႃႇလူင်ပွင်ၸိုင်ႈသိုၵ်းမၢၼ်ႈၶဝ် ဢမ်ႇႁူမ်ႇငမ်းလႆႈမိူင်းရၶႅင်ႇတင်းမူတ်းယဝ်ႉ။ တေႃႈၼင်ႇၼၼ် မိူၼ်ၼင်ႇမိူင်းတႆးပွတ်းႁွင်ႇမိူဝ်ႈလဵဝ်ၼႆႉ ပဵၵ်ႉသမ်ႉဝႃႈ ၵိုတ်းတိုၵ်းၵၼ်ဝႆႉယဝ်ႉ ဝႃႈၼႆသေတႃႉၵေႃႈ လိူဝ်သေဝဵင်းလႃႈသဵဝ်ႈလႄႈ ဝဵင်းမူႇၸေႊ ၸႄႈဝဵင်းတႃႇ 16 ၸႄႈဝဵင်း မီးၼႂ်းမိုဝ်းသိုၵ်းၵူဝ်းၵၢင်ႉလႄႈ သိုၵ်းပလွင်ၶဝ်ၵုမ်းၵမ်ဝႆႉၵူၺ်း။ လိူဝ်သေဝဵင်းမူႇၸေႊ ၽၢႆႇႁွင်ႇဝဵင်းလႃႈသဵဝ်ႈၸိူဝ်းၼၼ်ႉ လူင်ပွင်ၸိုင်ႈသိုၵ်းမၢၼ်ႈၶဝ် ဢမ်ႇၵုမ်းၵမ်လႆႈယဝ်ႉ လႆႈပွႆႇၽႃႈပႅတ်ႈမူတ်းယဝ်ႉ။ တေၵႂႃႇတူၺ်းတၢင်းမိူင်းယၢင်းလႅင်ၼၼ်ႉၶႃႈၼႄႇ။ ၼိုင်ႈ ပႃႇတီႇမႂ်ႇသုင်ၸိူဝ်ႉၸၢတ်ႈယၢင်းလႅင် KNPP၊ သွင် တႅဝ်းႁူမ်ႈပူတ်းပွႆႇၵူၼ်းမိူင်းၵူႈၸၢဝ်းၶိူဝ်းမိူင်းၵယႃး ၵလလတ၊ သၢမ် တပ်ႉၵႅတ်ႇၶႄၸိူဝ်ႉၸၢတ်ႈၵယႃး KNDF လႄႈ တပ်ႉၸုမ်း PDF ၶဝ်ၵုမ်းၵမ်ဝႆႉတႃႇသီႇၸႄႈဝဵင်း။ ၽၢႆႇဢွၵ်ႇၶူင်းၵေႃႈ တေႃႈၼင်ႇၼၼ်ၵူၺ်း ပဵၼ်ၸုမ်းလုၵ်ႉၽိုၼ်ႉၵယႃးၶဝ်ၵုမ်းထိင်းဝႆႉမူတ်း။ ၽၢႆႇတူၵ်းၶူင်း လိူဝ်သေၼႂ်းဝဵင်း ၸွမ်းဝၢၼ်ႈၼွၵ်ႈၼႃးပၢင်ႇ မီးၼႂ်းမိုဝ်းၸုမ်းလုၵ်ႉၽိုၼ်ႉၶဝ်သဵင်ႈၵူၺ်းဢမ်ႇၵႃး ၵေႃႇတင်ႈဝႆႉၵၢၼ်ၽွင်းငမ်းယၢင်းလႅင်ၶဝ်မူတ်း။ တေဝႃႈမိူင်းယၢင်းၽိူၵ်ႇၼႆၵေႃႈ တႃႇၸႄႈဝဵင်းသီႇၸႄႈဝဵင်း ၸုမ်းလုၵ်ႉၽိုၼ်ႉယၢင်းၽိူၵ်ႇ KNU လႄႈ ၸုမ်းဢူၺ်းလီမၼ်း ယိပ်းၵမ်ဝႆႉလုမ်းလုမ်းမူတ်း။ ၼႆႉၵူၺ်းဢမ်ႇၵႃး ၸွမ်းၽင်ႇၼမ်ႉၶူင်း ၸွမ်းၼႃႈလိၼ် ၵႄႈၼမ်ႉသိတ်ႉတွင်း ၸွမ်းၼႃႈလိၼ် ၽင်ႇၼမ်ႉတွင်းယဵၼ်း တေႃႇထိုင် တိူင်းတၼိၼ်းတႃႇယီႇ တီႈလမ်ႇလွင်ႈမၼ်းတင်းသဵင်ႈ ၸုမ်းလုၵ်ႉၽိုၼ်ႉၼႂ်းမိူင်းယၢင်းၽိူၵ်ႇ ၵုမ်းထိင်းယိပ်းၵမ်ဝႆႉမူတ်း။ ၵွပ်ႈၼၼ်လႄႈ လွၵ်းလၢႆးဝႃႉႁဵတ်းၼၼ်ႉ မိူဝ်ႈလဵဝ်ၼႆႉ လိူဝ်သေမိူင်းမွၼ်း မိူင်းလဵဝ်ၵူၺ်း ႁဝ်းၶႃႈတေလႆႈႁၼ် မိူၼ်ၼင်ႇၼႂ်းမိူင်းၶၢင် ၼႂ်းမိူင်းၶျၢင်း ၼႂ်းမိူင်းရၶႅင်ႇ ၼႂ်းမိူင်းတႆးပွတ်းႁွင်ႇ ၼႂ်းမိူင်းယၢင်းၽိူၵ်ႇလႄႈ ၼႂ်းမိူင်းယၢင်းလႅင်ၸိူဝ်းၼႆႉ ပဵၼ်မႃးၸိူင်ႉၼင်ႇလွၵ်းလၢႆးဝႃႉၶဝ်ႁဵတ်း ပဵၼ်မႃးၸိူင်ႉၼင်ႇမူႇဝႃႇတဝႃႉၶဝ်သင်ႇၼၼ်ႉယဝ်ႉၼႆ ၼႄႁၢင်ႈၼႄတူဝ်မၼ်းမႃးၵမ်းလွႆးလွႆးယဝ်ႉၶႃႈ။ ၸိူဝ်းဢၼ်လၢတ်ႈၵႂႃႇၼႆႉ ပဵၼ်တီႈၸုမ်းလုၵ်ႉၽိုၼ်ႉၶဝ်ၵုမ်းၵမ်ဝႆႉလၢႆလၢႆ။ ၵူၺ်းၵႃႈ ယူႇတီႈဢမ်ႇပဵၼ်ၽဝလုၵ်ႉၽိုၼ်ႉၸိူင်ႉၼင်ႇပိူၼ်ႈ သမ်ႉႁူမ်ႈႁွမ်းၸွမ်းသိုၵ်းမၢၼ်ႈသေ သၢင်ႈၼႂ်းပိုၼ်ႉတီႈႁႂ်ႈမီးသုၼ်ႇၸိူင်ႉၼင်ႇဝႃႉ ႁူမ်ႈႁွမ်းသိုၵ်းမၢၼ်ႈသေ ၽေႃႇၼမ်ႉၽေႃႇတူဝ် ၶႂ်ႈငၢႆးမိူၼ်ၼင်ႇလွၵ်းလၢႆးဝႃႉၼၼ်ႉ တေမီးယူႇသွင်ၸုမ်း။ သွင်ၸုမ်းၼၼ်ႉ ပဵၼ်ၽႂ်လႃႇ ပေႃးၼႆၸိုင် ၼိုင်ႈ ၸုမ်း PNO ပဢူဝ်း ဢူးဢွင်ႇၶမ်းထီႇၶဝ်။ PNO ၼႆႉ မိူဝ်ႈပီ 2009 ၼၼ်ႉ တႄႇဝႆႉ 500 ၵူၺ်း ဝႃႈၼႆသေ ၶၢမ်ႇလၢႆႈပဵၼ်ၸုမ်းပျီႇတူႉၸိတ်ႉ ႁဵတ်းၸွမ်းၼင်ႇသိုၵ်းမၢၼ်ႈၶႂ်ႈပဵၼ် ဢဵၼ်ႁႅင်း 500 ဝႃႈၼႆသေတႃႉ ဢဵၼ်ႁႅင်းၶႅင်တင်းၼမ်လႄႈ ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈထႅင်ႈတင်းၼမ် ၶဝ်သိုင်ႇသိမ်းဝႆႉ ၸိူဝ်းဝၢၼ်ႈၼွၵ်ႈလႄႈ ၼႂ်းထိူၼ်ႇၼႂ်းႁူၺ်ႈၼႂ်းလွႆလူင်ၼၼ်ႉၵေႃႈ မီးထႅင်ႈတင်းၼမ်ၼႆ လႆႈႁူႉၶၢဝ်ႇလပ်ႉလပ်ႉ ၸိူင်ႉၼင်ႇၼႆၶႃႈဢေႃႈ။ မိူဝ်ႈပီ 2021 ဝၢႆးသေသိုၵ်းမၢၼ်ႈၶဝ် ယိုတ်းသိမ်းဢႃႇၼႃႇၸိုင်ႈမိူင်းယဝ်ႉ သိုၵ်း PNO ၶဝ် တိူဝ်းၶွၵ်ႈဢဵၼ်ႁႅင်းမီးႁူဝ်မိုၼ်ႇ။ ၽိုၵ်းဝႆႉၵၢၼ်သိုၵ်းတူဝ်ႈတၼ်းသေ ႁၢင်ႈဝႆႉပၼ် ၵွင်ႈၸေးမိုဝ်း ၼပ်ႉႁူဝ်ႁဵင်မၼ်းယဝ်ႉၼႆ တၢင်တူဝ်ၽူႈယႂ်ႇၵူၼ်းလူင်ပဢူဝ်းၶဝ် ယၢမ်ႈလၢတ်ႈဢွၵ်ႇပၢၵ်ႇမႃးယူႇၶႃႈ။ ထႅင်ႈၸုမ်းၼိုင်ႈသမ်ႉ ပဵၼ်တပ်ႉသိုၵ်းတႆးလႅင် ဢၼ်တူင်ႉၼိုင်ယူႇၼႂ်းၸႄႈၵႅင်း တိုဝ်းၶႂၢၵ်ႈဢဵၼ်ႁႅင်း ဝၢႆးယိုတ်းသိမ်းဢႃႇၼႃႇ။ မိူဝ်ႈၼၼ်ႉ မီး 600 ၵူၺ်း ဝႃႈၼႆသေတႃႉ မိူဝ်ႈလဵဝ် ၼပ်ႉဢၢၼ်ႇႁူဝ်ႁဵင်မၼ်း ၼႆႉၵေႃႈ တင်းတပ်ႉသိုၵ်းမၢၼ်ႈၶဝ် ဢဝ်ငမ်းယဵၼ်လပ်းလပ်းဝႆႉသေ တူင်ႉၼိုင် တိုဝ်းၶႂၢၵ်ႈၼႃႈလိၼ် ထိုင်ၵႂႃႇဝဵင်းမွၵ်ႇ ႁူဝ်မၢၵ်ႇလၢင်း မိူင်းယၢင်း ႁူဝ်ပၢင်ႇ ၼွင်လူင်ဢိၼ်းတေႃႇၵျီး ၸႃႉၵႂႃႇ ၸိူဝ်းၼႆႉၶႃႈဢေႃႈ။ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် ပိၵ်ႉသမ်ႉဝႃႈ ၶဝ်ဢမ်ႇႁပ်ႉပဵၼ်တပ်ႉပျီႇတူႉၸိတ်ႉသေတႃႉၵေႃႈ လႆႈႁၼ်ၶဝ်ႁွမ်းတင်းတပ်ႉသိုၵ်းမၢၼ်ႈသေ တိုၵ်း KIA လႄႈ PDF ဢဝ်သုၼ်ႇလႆႈၸိူဝ်းၼႆႉသေ တိုဝ်းၶႂၢၵ်ႈၼႃႈလိၼ်မႃးထႅင်ႈတင်းၼမ်။ ဝၢႆးၸိုင်ႈမိူင်းလႆႈၶၢမ်ႇယိုတ်းသိမ်းဢႃႇၼႃႇၵႂႃႇယဝ်ႉၼၼ်ႉ ၸုမ်းဢၼ်ဢဵၼ်ႁႅင်းဢွၼ်ႇ မိူၼ်ၼင်ႇၶႃႈလၢတ်ႈၵႂႃႇမိူဝ်ႈၵႆႈၼႆႉ ႁဝ်းတေလႆႈႁၼ်ၵိုင်ႉၵၢင်ႉဢဵၼ်ႁႅင်းယႂ်ႇမၢၵ်ႈမႃး။ ၼႆႉတႄႉ ဢမ်ႇလၢတ်ႈၵေႃႈ တႆးတေႁူႉယူႇၶႃႈ။ ၶဝ်သွင်ၸုမ်းၼႆႉ ယိင်ႈၶဝ်ဢဵၼ်ႁႅင်းယႂ်ႇမႃးၵေႃႈ ၼႃႈလိၼ်ၵုမ်းၵမ်တိုဝ်းၵႂၢင်ႈမႃး။ ပေႃးၼႃႈလိၼ်တိုဝ်းၵႂၢင်ႈမႃးၵေႃႈ တီႈႁႃၵိၼ် တီႈႁဵတ်းၵၢၼ်ၵေႃႈ တေၼမ်မႃး။ ပေႃးတီႈႁႃၵိၼ် တီႈႁဵတ်းၵၢၼ်ၼမ်မႃးၵေႃႈ ၽၼ်ႇတႃႇငိုၼ်းတွင်းၵေႃႈ တေတဵမ်ထူင်တဵမ်ထွင်းမႃး။ ၶဝ်သွင်ၸုမ်းၼႆႉ မိူဝ်ႈၵူႈပွၵ်ႈၵူႈၽဝ်ႇတႄႉ ၶဝ်ယၢမ်ႈလႆႈတိုၵ်းၵၼ်တင်းတပ်ႉသိုၵ်းမၢၼ်ႈၵူၺ်းဢမ်ႇၵႃး ယၢမ်ႈမီးယိူင်းဢၢၼ်းၸိူင်ႉၼင်ႇ ၸုမ်းလုၵ်ႉၽိုၼ်ႉၶဝ်ယူႇ။ ၶဝ်ၸိူဝ်းၼႆႉ သင်ဝႃႈဝၼ်းၼိုင်ႈမႃး ဢဵၼ်ႁႅင်းၶဝ်ယႂ်ႇမၢၵ်ႈမႃး ပေႃးၼႆတႄႉ သိုၵ်းမၢၼ်ႈၵေႃႈ လႅပ်ႈတေၶႂ်ႈၵုမ်းထိင်းယၢပ်ႇၶိုၼ်းယူႇ။ ဢၼ်ဝႃႈတေၸႂ်ႉပူတ်းၵွင်ႈၵၢင်ႇ ဢၼ်ဝႃႈၼၼ်ႉၵေႃႈ တေပဵၼ်ယၢပ်ႇသေတၢင်ႇမဵဝ်းလူးၵွၼ်ႇၶႃႈဢေႃႈ။ ၶဝ်သွင်ၸုမ်းၼႆႉ တွၼ်ႈတႃႇသိုၵ်းမၢၼ်ႈၶဝ်တႄႉ မိူၼ်တင်းလဵင်ႉဝႆႉၽိူဝ်ႉယဝ်ႉ။ ဝၼ်းၼိုင်ႈမႃး ယင်းၸၢင်ႈတေလိမ်ႇၶိုၼ်းၶေႃးၸဝ်ႈမၼ်းယူႇဢမ်ႇႁၢင်ႉ ဢၼ်ဝႃႈၼၼ်ႉ လွတ်ႈထၢမ်ၽီ လွတ်ႈထၢမ်ပေႇတၢင်ႇၵလႃးယဝ်ႉၶႃႈ။ ဢေႃႈၶႃႈ ၸိူဝ်းဢၼ်လႆႈလၢတ်ႈၵႂႃႇတင်းသဵင်ႈၸိူဝ်းၼႆႉ ပေႃးမႃးႁုပ်ႈသေလၢတ်ႈၶိုၼ်းၸိုင် ၶၢင် ၶျၢင်း ရၶႅင်ႇ မိူင်းတႆးပွတ်းႁွင်ႇ မိူင်းတႆးပွတ်းၸၢၼ်း မိူင်းယၢင်းလႅင် မိူင်းယၢင်းၽိူၵ်ႇလႄႈ လိုမ်းတိူင်းၸႄႈၵႅင်းၸိူဝ်းၼႆႉ ၵွပ်ႈပိူဝ်ႈလႆႈႁၼ်ၸုမ်းဢဵၼ်ႁႅင်းယႂ်ႇ မိူၼ်ၼင်ႇ KIA ၶွင်ႇသီႇမိူင်းၶျၢင်း ၶျၢင်း CC AA TNLA ပလွင်ၶဝ် MNDAA ၵူဝ်းၵၢင်ႉၶဝ် KNU ယၢင်းၽိူၵ်ႇ KA KNDF ယၢင်းလႅင် ဢိၵ်ႇပႃး PNO ပဢူဝ်းလႄႈ SNA တႆးလႅင် ဢဵၼ်ႁႅင်းယႂ်ႇမႃးၵူႈၽၢႆႇမၼ်းလႄႈ ပိုင်ႈၽႃႁၢင်ႈဝႃႉၵေႃႈ ပဵၼ်တူဝ်ပဵၼ်ၵိင်ႇမႃးၸွမ်း ဢၼ်ဝႃႈၼၼ်ႉ ႁဝ်းၶႃႈတေလႆႈႁၼ်။ သမ်ႉထႅင်ႈ မိူၼ်ၼင်ႇၼႂ်းလိုမ်းတိူင်းၸႄႈၵႅင်း လိုမ်းမၼ်းတလေးၵေႃႈလီ လိုမ်းမၵူၺ်း လိုမ်းပၵူဝ်း လိုမ်းဢေႇယႃႇဝတီႇလႄႈ လိုမ်းတၼိၼ်းတႃႇရီႇၵေႃႈလီ တေလႆႈႁၼ်ၼႄၽႃႁၢင်ႈဝႃႉမႃးယဝ်ႉၶႃႈ မိူဝ်ႈလဵဝ်ၼႆႉ။ ပေႃးၼၼ် ပၼ်ႁႃပိုင်ႈၽႃႁၢင်ႈဝႃႉၼႆႉ တေႁဵတ်းႁိုဝ်ၵႄႈလိတ်ႈ။ သင်ဝႃႈ ၽူႈဢွၼ်ႁူဝ်မၢၼ်ႈၶဝ် မီးၼမ်ႉၸႂ်ၽဵင်ႇပဵင်းၵၼ် ဝႆႉၸၢဝ်းၶိူဝ်းလႄႈ ၸၢဝ်းၶိူဝ်းမၢၼ်ႈၶဝ် ႁူဝ်ဝႃႇပဵင်းၵၼ် ပေႃးၼႆၸိုင် ဢဵၼ်ႁႅင်းၸၢဝ်းၶိူဝ်းတင်းသဵင်ႈၸိူဝ်းၼႆႉ ၵုမ်ႇထူၼ်ႈတႃႇႁူမ်ႇလူမ်ႈၸိုင်ႈမိူင်းၵူၺ်းဢမ်ႇၵႃး မိူင်းလဵၵ်ႉသေတႃႉ ယင်းၶဵင်ႇတႃႉလႆႈမိူင်းလူင်ၶဝ်ၵူႈၶၢဝ်းၶႃႈဢေႃႈ။ ၵူၺ်းၵႃႈ လူင်ပွင်ၸိုင်ႈသိုၵ်းမၢၼ်ႈၶဝ်သမ်ႉ ယိပ်းၵမ်ဝႆႉ ပၵ်းပိူင်လၵ်းမိူင်း 2008 ၼၼ်ႉ ၶဵင်ႈတိူင်းတိူင်းလႄႈ တႄႇဢဝ်ပီ 2009 မႃး ၶဝ်ၶတ်းၸႂ်ၵႄႈလိတ်ႈပၼ်ႁႃၸၢဝ်းၶိူဝ်းယူႇၵေႃႈ ဢမ်ႇဢွင်ႇမၢင်ႇၵူၺ်းဢမ်ႇၵႃး ၽႃႁၢင်ႈဝႃႉၵေႃႈ ၵွႆႈယူႇၵွႆႈၼမ်ၶိုၼ်ႈမႃးတိၵ်းတိၵ်းယဝ်ႉ ဢၼ်ဝႃႈၼၼ်ႉ ႁဝ်းၶႃႈလႆႈႁၼ်သဵၼ်ႈၼႃႈတႂ်ႈတႃၽႂ်မၼ်းယဝ်ႉၶႃႈ။ ယႃႉတပ်ႉ ဢၢပ်ႈၵွင်ႈ တင်ႈပႃႇတီႇ ဢမ်ႇၼၼ်ၵေႃႈ ယွမ်းႁဵတ်းတပ်ႉပႂ်ႉလႅၼ်လိၼ်လႄႈ ယွမ်းႁဵတ်းပျီႇတူႉၸိတ်ႉ ဢၼ်ဝႃႈၸိူဝ်းၼႆႉ ပဵၼ်ၶေႃႈလၵ်းၼမ်း ပၵ်းပိူင် 2008။ ပေႃးတေဢၢၼ်းဢဝ်ၶေႃႈလၵ်းၼမ်း ပၵ်းပိူင် 2008 ၼႆႉသေ မႃးၵႄႈလိတ်ႈပၼ်ႁႃၸၢဝ်းၶိူဝ်းၼႆတႄႉ ၸၢဝ်းၶိူဝ်းၶဝ် တိုၼ်းတေဢမ်ႇၽွမ်ႉၵူၺ်းဢမ်ႇၵႃး ပိုင်ႈၽႃႁၢင်ႈဝႃႉၵေႃႈ ႁူႉတိုၼ်းတေတိူဝ်းၼမ်မႃးထႅင်ႈ။ ပၢင်တိုၵ်းသိုၵ်းသိူဝ်ၵေႃႈ တေသိုပ်ႇပဵၼ်ၵႂႃႇထႅင်ႈ။ ဝၢၼ်ႈမိူင်းၵေႃႈ တေသိုပ်ႇပဵၼ်ၽိုၼ်းပဵၼ်ၾႆးသေ ၽဝၵူၼ်းယူႇထၢင်ႇသဝ်းၼႂ်းမိူင်းၼႆႉၵေႃႈ တေတုၵ်ႉ တေယၢၵ်ႈ တေၵွတ်ႇ တေၽၢၼ်ၵႂႃႇထႅင်ႈတိၵ်းတိၵ်းၵူၺ်းၼႆ ၼင်ႈသေဝူၼ်ႉတူၺ်းၵူၺ်းၵေႃႈ ယင်းတေၸႅင်ႈလႅင်းလီသေ ဢၼ်လႅၼ်ႈၵႂႃႇတူၺ်းၼၼ်ႉၶႃႈဢေႃႈ။ သင်ၸိူင်ႉဝႃႈ ဢမ်ႇၵႄႈလိတ်ႈလႆႈ လွင်ႈပၼ်ႁႃဢၼ်ၼႆႉဝႆးဝႆး သိုပ်ႇပၼ်ပဵၼ်ၵႂႃႇထႅင်ႈၶၢဝ်းယၢဝ်း ပေႃးၼႆၸိုင် တၢင်ႇမိူင်းၶဝ် ၸၢင်ႈၶဝ်ႈၵႄႈၵၢင် မႃးသိမ် မႃးယႃႉ မႃးသုၵ်ႉထႅင်ႈ။ ပေႃးၼၼ်ၸိုင် မိူင်းႁူမ်ႈတုမ်ၼႆႉ ၸၢင်ႈယဵၼ်းပဵၼ် ပရွၵ်ႉသီႇဝေႃး သိုၵ်းၵဵၼ်ၸၢင်ႈတၢင်ႇမိူင်းၵေႃႈ ၸၢင်ႈၶဝ်ႈမႃးယူႇဢမ်ႇႁၢင်ႉ။ ပေႃးပဵၼ်ၼၼ်မႃး ဝၢၼ်ႈမိူင်းၼႆႉၵေႃႈ တိုၼ်းတေယွၵ်းယွႆးသေၼႆႉထႅင်ႈၶႃႈဢေႃႈ။ ပၼ်ႁႃပိုင်ႈၽႃႁၢင်ႈဝႃႉၼႆႉ ဢမ်ႇၸႂ်ႈလႄႈဝႃႈ ဢမ်ႇၵႄႈလိတ်ႈလႆႈ ၼႂ်းၸူဝ်ႈပၢၼ်မိၼ်းဢွင်ႇလႅင်ႇၼႆႉၵူၺ်း။ သေမိူဝ်ႈပၢၼ်လူင်ပွင်ၸိုင်ႈ ၼၢႆးဢွင်ႇသၢၼ်းသူႉၵျီႇၶဝ်ပုၼ်ႉၵေႃႈ ယင်းဢမ်ႇႁႃလႆႈၶေႃႈၵႄႈလိတ်ႈမၼ်း။ တႄႇဢဝ်မိူဝ်ႈပီ 1948 ဝၢႆးလႆႈလွတ်ႈလႅဝ်းတီႈဢင်းၵိတ်ႉယဝ်ႉ မၢၼ်ႈၶဝ်ဝူၼ်ႉဝႃႈ ပေႃးယွၼ်ႇယၢၼ်းၸိုၵ်းမၼ်းၼႃႇၽႅဝ်ၸိုင် မိူင်းႁူမ်ႈတုမ်မျၢၼ်ႇမႃႇၼႆႉ တေၸၢင်ႈတႅၵ်ႇယၢႆႈၼႆသေ ယိပ်းၵမ်ဝႃႇဒဢၼ်ၼႆႉ ဢဝ်ဝႃႇဒဢၼ်ၼႆႉ ၽင်ပၼ်ၼႂ်းၸႂ်ၵူၼ်းမိူင်းၶဝ်မႃး။ ၵူၼ်းမိူင်းမၢၼ်ႈၶဝ်ၵေႃႈ လႆႈယူႇလႆႈၵိၼ် လႆႈယႂ်ႇမႃးၸွမ်း တႂ်ႈငဝ်းဝႃႇတဢၼ်ၼႆႉ။ ၵဵဝ်ႇၵပ်းလူၺ်ႈဝႃႇတဢၼ်ၼႆႉသေ ၼႂ်းၸႂ်ၵူၼ်းၸၢဝ်းၶိူဝ်းၶဝ်သမ်ႉ ဝူၼ်ႉၶႆႈတႃႇၽၢတ်ႇဢွၵ်ႇမႃးယူႇယႂ်ႇယႂ်ႇ။ ၵွပ်ႈၼၼ်လႄႈ ပၼ်ႁႃဢၼ်မိူၼ်ၼင်ႇ ပိုင်ၽၢင်ႁၢင်ႈဝႃႉၼႆႉၵေႃႈ ဢမ်ႇႁႃၶေႃႈၵႄႈမၼ်းလႆႈ ပဵၼ်မႃးၸိူင်ႉၼႆၶႃႈဢေႃႈ။ ၵမ်းၼႆႉ ထိုင်မႃးပၢၼ်ၼႆႉ ၼႂ်းပီ 2025 ၼႆႉ လူင်ပွင်ၸိုင်ႈသိုၵ်းမၢၼ်ႈၶဝ်သမ်ႉ လႆႈဢဝ်တၢင်းၸွႆႈထႅမ်တီႈမိူင်းၶႄႇ။ ၶႄႇၶဝ်ၵေႃႈ မိပ်ႇငႅၼ်းၼိူဝ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ်ၵူႈလၢႆး။ တေလႆႈဝႃႈ မိူင်းၶႄႇၶဝ် ၶဝ်ႈသိမ်းၼႂ်းၵႄႈမၼ်းသေ ၵမ်းလိုၼ်းၵေႃႈ ၸွမ်းၼင်ႇမိူင်းၶႄႇၸီႉသင်ႇၼၼ်ႉ သိုၵ်းမၢၼ်ႈၶဝ် ၸင်ႇလႆႈပၼ်သုၼ်ႇ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် ဢိတ်းဢွတ်းသေ ယွၼ်ႇယၢၼ်ပၼ်မႃးဢိတ်းဢိတ်း။ လူင်ပွင်ၸိုင်ႈသိုၵ်းမၢၼ်ႈၶဝ် ပိုၼ်ဝႃႇတဝႃႈ ၸိုင်ႈမိူင်းၼႆႉ သင်ဝႃႈၶဝ်ဢမ်ႇယိပ်းၵမ်ၵုမ်းထိင်းဝႆႉ ၽေးၼွၵ်ႈမိူင်းတေၸၢင်ႈၶဝ်ႈသိမ်းယႃႉၵဝ်း ဝၢၼ်ႈမိူင်းၵေႃႈ တေၸၢင်ႈလူႉလႅဝ်ၽွင်ယွႆႈ ဢေႃးၸႃႇမိူင်းဝၼ်းတူၵ်း တေၸၢင်ႈၸိုမ်းလႆၶဝ်ႈမႃးၼႆသေ ဢဝ်ၼင်ႇၵၢင်ၸႂ်မိူင်းၶႄႇၶဝ်ၶႂ်ႈပဵၼ်ၼၼ်ႉ ၸင်ႇလႆႈပိုၼ်ၽၢဝ်ႇႁဵတ်းၸွမ်းမႃး ၸိူင်ႉၼင်ႇႁဝ်းၶႃႈလႆႈႁၼ်ယူႇယၢမ်းလဵဝ်ၼႆႉၶႃႈဢေႃႈ။ ၸွမ်းၼင်ႇမိူင်းၶႄႇၶဝ်ၶႂ်ႈပဵၼ်ၼၼ်ႉ လူင်ပွင်ၸိုင်ႈမၢၼ်ႈၶဝ်ႁဵတ်းယူႇၼႆႉ တွၼ်ႈတႃႇၸၢဝ်းၶိူဝ်းဢွၼ်ႇ ၸိူဝ်းမီးယူႇၸွမ်းလႅၼ်လိၼ်မိူင်းၶႄႇၼၼ်ႉတႄႉ တေသၢင်ႇထုၵ်ႇယူႇသေတႃႉ တွၼ်ႈတႃႇၸၢဝ်းၶိူဝ်းလူင် ၸုမ်းဢၼ်ယိူင်းဢၢၼ်းယႂ်ႇ ယိူင်းမၢႆၵေႃႈသုင်ၼၼ်ႉတႄႉ ဢမ်ႇပေႃးတူၵ်းထုၵ်ႇၶႃႈ။ ၼင်ႇႁိုဝ်တေၵႄႈလိတ်ႈလႆႈပၼ်ႁႃ ၼင်ႇပိုင်ၽၢင်ႁၢင်ႈဝႃႉၼၼ်ႉ ဝၢႆးပီ 2021 ၼႆႉမႃး ၸုမ်းပႃႇတီႇၶဝ်လႄႈ ၸုမ်းယိပ်းၵွင်ႈၵၢင်ႇၶဝ်မၢင်ၸုမ်း ၸင်ႇဢွၼ်ၵၼ်ဝူၼ်ႉဝႃႈ တေဢၢၼ်းတင်ႈမိူင်းၾႅတ်ႇတရႄႇတီႇမူဝ်ႇၶရေႇသီႇၼႆမႃးၼၼ်ႉၶႃႈဢေႃႈ။ တွၼ်ႈတႃႇတေၵႄႈလိတ်ႈပၼ်ႁႃလွင်ႈၵိုတ်းတိုၵ်းလႄႈ ၵၢၼ်လွင်ႈငမ်းယဵၼ်ၼၼ်ႉ တႄႇဢဝ်ပီ 2011 တေႃႇထိုင် 2020 ၼႂ်းၶၢဝ်းတၢင်း 10 ပီၼႆႉ လႆႈၵႂႃႇလဵပ်ႈႁဵၼ်းတူၺ်း ပိူင်ၵေႃႇတင်ႈလွင်ႈငမ်းယဵၼ် ပိူင်ၵႄႈလိတ်ႈပတိပၵ်ႉၶတိုၵ်းတေႃးၵၼ်လႄႈ ပိူင်ၵေႃႇတင်ႈမိူင်းႁူမ်ႈတုမ်ၼႆသေ လႆႈၵႂႃႇလဵပ်ႈႁဵၼ်းတီႈမိူင်း မိူၼ်ၼင်ႇမိူင်းဢိၼ်ႇတူဝ်ႇၼီးသျႃး၊ မိူင်းၼီႇပေႃး၊ မိူင်းၵူဝ်ႇလမ်ႇပီႇယႃႇလႄႈ မိူင်းဢႃႇၾရိၵပွတ်းၸၢၼ်းၸိူဝ်းၼႆႉမႃးယူႇသေတႃႉ ဢမ်ႇပဵၼ်ၵၢၼ်သင်မႃးတႄႉတႄႉ။ ၽၢႆႇတပ်ႉသိုၵ်းမၢၼ်ႈၶဝ်သမ်ႉ ဢဝ်ပိူင်လၵ်းၼမ်း 2008 ၼၼ်ႉသေ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် တိုၼ်းတေလႆႈပူတ်းၵွင်ႈၵၢင်ႇသဵင်ႈသဵင်ႈၼႆယူႇယႂ်ႇယႂ်ႇၵေႃႈပိူင်ၼိုင်ႈ။ လွင်ႈတပ်ႉသိုၵ်းမိူင်းဢိၼ်ႇတူဝ်ႇၼီးသျႃးၶဝ် ႁဵတ်းႁိုဝ်သေ ဢွၵ်ႇၼႂ်းၵၢၼ်မိူင်းၵႂႃႇ ဢၼ်ဝႃႈၼၼ်ႉၵေႃႈ လႅပ်ႈသိုၵ်းမၢၼ်ႈၶဝ် ဢမ်ႇလဵပ်ႈႁဵၼ်းမႃးၼၼ်ႉၵေႃႈ တေပႃးၽွင်ႈၶႃႈဢေႃႈ။ မိူဝ်ႈလဵဝ် ပိုင်ၽၢင်ႁၢင်ႈဝႃႉၼႆႉ ဢမ်ႇၸႂ်ႈပၼ်ႁႃၸၢဝ်းၶိူဝ်းဝႃႉၶဝ်ၸုမ်းလဵဝ်ၵူၺ်းယဝ်ႉ။ ၼႃႈလိၼ် ဢၼ်မိူၼ်ၽၢင်ႁၢင်ႈဝႃႉ ဢၼ်မီးတပ်ႉသိုၵ်းႁင်းၵူၺ်း ဢၼ်မီးၵၢၼ်ၽွင်းငမ်း မၢႆမီးဢုပ်ႉပိူင်ႇႁင်းၵူၺ်းၸိူဝ်းၼၼ်ႉ ၶိုၼ်းမႃးၸူႉတုမ်ၵၼ်သေ ၶိုၼ်းမႄးၵေႃႇတင်ႈၾႅတ်ႇတရႄႇမိူင်းႁူမ်ႈတုမ်ၼႆၸိုင် တေမိူၼ်ၼင်ႇမိူင်းႁူမ်ႈတုမ်မိူင်းဢမေႇရိၵၢၼ်ႇ မိူဝ်ႈၶဝ်တႄႇၸႃႉၵေႃႇတင်ႈၶိုၼ်ႈမႃးၼၼ်ႉၶႃႈဢေႃႈ။ တီႈၼႆႈ ၶႃႈတေဢဝ်မိူင်းႁူမ်ႈတုမ်မိူင်းဢမေႇရိၵၢၼ်ႇသေ ယုၵ်ႉၼႄပိူင်ယၢင်ႇမၼ်းဢိတ်းၼိုင်ႈၶႃႈ။ ဝၢႆးသေမိူင်းဢမေႇရိၵၢၼ်ႇလႆႈလွတ်ႈလႅဝ်းတီႈဢင်းၵိတ်ႉယဝ်ႉ ၶိုၼ်းမႃးၶွတ်ႇၽွတ်ႈမိူင်းႁူမ်ႈတုမ်။ မိူဝ်ႈၼၼ်ႉ ၸႄႈမိူင်းမီး 13 ၸႄႈမိူင်း။ ပိူင်ၽၢင်ႁၢင်ႈၸႄႈမိူင်းၸိူဝ်းၼၼ်ႉ မိူၼ်ၽၢင်ႁၢင်ႈဝႃႉမိူဝ်ႈလဵဝ်ၼႆႉၶႃႈဢေႃႈ။ ဢမေႇရိၵၢၼ်ႇပိုၼ်ၽၢဝ်ႇလွတ်ႈလႅဝ်းမိူဝ်ႈပီ 1776 လိူၼ်ၸူႇလၢႆႇ ဝၼ်းထီႉ 4။ ၸွမ်ၸိုင်ႈမိူင်းဢမေႇရိၵၢၼ်ႇ ၵေႃႉဢွၼ်တၢင်းသုတ်းၼၼ်ႉ ၸိုဝ်ႈႁွင်ႉဝႃႈ ၵျေႃႉ ဝေႃႇသျိင်ႇတၼ်ႇ။ မၼ်းပၼ်ၵႂၢမ်းမၼ်ႈၵႅၼ်ႇတီႈၵူၼ်းမိူင်းသေ မိူဝ်ႈ 1789 လိူၼ်ဢေႇပရႄႇ ဝၼ်းထီႉ 30 ၼႆလႄႈ ၼႂ်းၵႄႈမၼ်းႁိုင်ၵႂႃႇ 13 ပီၶႃႈဢေႃႈ။ ၸွင်ႇပွင်ႇၸႂ်ၵၼ်ၶႃႈ။ ပေႃးပႆႇပွင်ႇၸႂ်လီၵေႃႈ ၶႃႈတေၶိုၼ်းလၢတ်ႈထႅင်ႈဢိတ်းၼိုင်ႈၶႃႈ။ မိူင်းဢမေႇရိၵႃႇၼႆႉ လႆႈလွတ်ႈလႅဝ်းတီႈဢင်းၵိတ်ႉ မိူဝ်ႈပီ 1776။ ဝၢႆးလႆႈလွတ်ႈလႅဝ်းယဝ်ႉ တႃႇတေၵေႃႇတင်ႈလႆႈမိူင်းႁူမ်ႈတုမ်မၼ်ႈၵႅၼ်ႇၼၼ်ႉ လႆႈဢွၼ်ၵၼ်ၶတ်းၸႂ်လတ်းၽၢၼ်ႇလီလီႁၢႆႉႁၢႆႉမႃးၵူႈလွင်ႈ။ ၽိူဝ်ႇထိုင်မႃး 1789 ၵွၼ်ႇ ၸင်ႇလႆႈႁဵတ်းပၢင်လိူၵ်ႈတင်ႈသေ ပဵၼ်မႃးမိူင်းႁူမ်ႈတုမ်ဢမေႇရိၵၢၼ်ႇ။ ၸွမ်ၸိုင်ႈလူင်ၵေႃႉဢွၼ်တၢင်းသုတ်းပိူၼ်ႈၼၼ်ႉ ႁွင်ႉဝႃႈ ၵျေႃႉ ဝေႃႇသျိင်ႇတၼ်ႇ ၼႆၶႃႈဢေႃႈ။ ပွင်ႇဝႃႈ တႃႇတေၵေႃႇတင်ႈလႆႈမိူင်းႁူမ်ႈတုမ်ဢမေႇရိၵၢၼ်ႇၼႆႉ ၶဝ်လႆႈၶတ်းၸႂ်မႃး ၼႂ်းၶၢဝ်းတၢင်း 13 ပီ ၶႂ်ႈဝႃႈၼႆၶႃႈဢေႃႈ။ မိူဝ်ႈယၢမ်းၼၼ်ႉတႄႉ မိူင်းဢမေႇရိၵၢၼ်ႇ ပဵၼ်မိူင်းႁူမ်ႈတုမ်သေတႃႉ ပိုင်ႈမၼ်းပႆႇတႅတ်ႈတေႃးလီ တေလႆႈဝႃႈၼႆၶႃႈ။ ၼင်ႇႁိုဝ်ပိုင်ႈမၼ်းတေတႅတ်ႈတေႃးလီ ၼင်ႇႁိုဝ်ႁႂ်ႈမၼ်းဢွၵ်ႇမႃးပိုင်ၽၢင်ႁၢင်ႈမိူင်းႁူမ်ႈတုမ်ၸႅတ်ႈၸၢင်ႇၼၼ်ႉ ၶဝ်လႆႈၶတ်းၸႂ်မႃးတႄႉတႄႉဝႃႈဝႃႈ။ ပိုင်ၶွတ်ႇၽွတ်ႈ ၶွၼ်ႇၾႅတ်ႇတရေးသျိၼ်း မိူင်းဢမေႇရိၵႃႇၼႆႉ တႄႇၸႃႉၶဵၼ်တႅမ်ႈမိူဝ်ႈပီ 1777။ ၽိူဝ်ႇထိုင်မႃးပီ 1781 ၵွၼ်ႇ ၸင်ႇၵွႆႈလႆႈၸႂ်ၵၼ်သေ လူင်းလၢႆးမိုဝ်း လိၵ်ႈႁူမ်ႈမၢႆ ၶွၼ်ႇၾႅတ်ႇတရေးသျိၼ်းသေ ၸင်ႇလႆႈပဵၼ်တူဝ်ပဵၼ်ၵၼ်း ၽေႃႇၼမ်ႉၽေႃႇတူဝ် ၼႄၽၢင်ႁၢင်ႈမၼ်းမႃးၶႃႈဢေႃႈ။ ၵူၺ်းၵႃႈ တီႈၼႆႈၼႆႉ လႆႈႁူႉဝႃႈ ပိုင်ၶွတ်ႇၽွတ်ႈ ၶွၼ်ႇၾႅတ်ႇတရေးသျိၼ်းၼႆႉ ယွၼ်ႉပိူဝ်ႈဝႆႉ ၶွၼ်ႇၵရႅတ်ႉသၽႃးဢၼ်လဵဝ်ၵူၺ်းလႄႈ ဢႃႇၼႃႇလူင်ပွင်ၸိုင်ႈသုၼ်ၵၢင် ပႁူဝ်ဢသူဝ်းယႃႉ လုပ်ႈပၢႆႇၶႂၢင်ႉ ဢၼ်ဝႃႈၼၼ်ႉ ဢဝ်ႁႅင်းဢေႇၵႂႃႇ။ ဢမ်ႇမီးပိူင်ၸွမ်ၸိုင်ႈ ဢၼ်ပဵၼ်ႁူဝ်ၼႃႈၸွမ်ၸိုင်ႈမိူင်း၊ ဢမ်ႇမီးႁွင်ႈၵၢၼ်ၽွင်းလူင်၊ ဢမ်ႇမီးပိူင်တႅပ်းတတ်းတြႃး ၽႅတ်ႇတရႄႇ။ လူင်ပွင်ၸိုင်ႈသုၼ်ၵၢင် မီးဢႃႇၼႃႇတႃႇၽွတ်ႈတင်ႈ တပ်ႉပလိၵ်ႈလႄႈ တပ်ႉသိုၵ်းယူႇသေတႃႉ ၵူၺ်းၵႃႈ ဢမ်ႇမီးသုၼ်ႇၵဵပ်းၶွၼ်ႇ၊ ဢမ်ႇမီးၽၼ်ႇတႃႇငိုၼ်းတွင်းႁင်းၵူၺ်းလႄႈ တႃႇၽွတ်ႈႁႅၼ်း ႁႂ်ႈတုမ်ၵၼ်ၵေႃႈ ဢမ်ႇပဵၼ်လႆႈ။ ပၵ်းပိူင်ၵႃႉၶၢႆၵေႃႈ ဢမ်ႇမိူၼ်ၵၼ်။ ၸႄႈမိူင်းၽႂ်မၼ်း မီးသၽႃးႁင်းၽႂ်မၼ်း၊ မီးငိုၼ်းတွင်းႁင်းၽႂ်မၼ်း၊ မီးတပ်ႉပလိၵ်ႈႁင်းၽႂ်မၼ်း၊ မီးတပ်ႉသိုၵ်းႁင်းၽႂ်မၼ်း။ 30 ၸႄႈမိူင်းၼႆႉ မၼ်းဢမ်ႇမိူၼ်ၽၢင်ႁၢင်ႈမိူင်းႁူမ်ႈတုမ်၊ မၼ်းၶႂ်ႈမိူၼ်ၽၢင်ႁၢင်ႈၸုမ်းဢူၺ်းလီ 13 ၸႄႈမိူင်းဝႆႉ။ ၸႄႈမိူင်းၽႂ်မၼ်း လႆႈလွတ်ႈလႅဝ်းၵွၼ်းၶေႃသေ ဢုပ်ႉပိူင်ႇႁင်းၽႂ်မၼ်းဝႆႉ။ ပေႃးတေလၢတ်ႈပိူင်ယၢင်ႇ ဢၼ်ထၢင်ႇသႅင်မၼ်းၵေႃႈ ၶႂ်ႈငၢႆးၵၼ်တင်း ၽၢင်ႁၢင်ႈၸုမ်းဝႃႉၶဝ်ႁဵတ်းယူႇ ၼႂ်းမိူင်းႁဝ်းမိူဝ်ႈလဵဝ်ၼႆႉၶႃႈဢေႃႈ။ ၵွပ်ႈၼၼ် လူင်ပွင်ၸိုင်ႈသုၼ်ၵၢင် ၽူႈဢသူဝ်းယႃႉ ဢမ်ႇၸၢင်ႈၵဵပ်းၶွၼ်ႇ။ ဢၼ်ၸႄႈမိူင်းၶဝ် တေလႆႈသၢင်ႈၶွၼ်ႇတီႈလူင်ပွင်ၸိုင်ႈသုၼ်ၵၢင်ၼၼ်ႉ ဢုပ်ႇဢူဝ်းၵၼ်မႃးသေတႃႉၵေႃႈ လူင်ပွင်ၸိုင်ႈသုၼ်ၵၢင် ဢမ်ႇၸၢင်ႈတဵၵ်းငႅၼ်းၵဵပ်းၶွၼ်ႇတႄႉတႄႉ။ ၵဵဝ်ႇၵပ်းလူၺ်ႈၶွၼ်ႇၼႆႉသေ ၸႄႈမိူင်းၶဝ် မီးၸႂ်ၶႂ်ႈပၼ်ၸင်ႇလႆႈ သၢႆငၢႆမၼ်းပဵၼ်မႃးၸိူင်ႉၼႆ။ ၸႄႈမိူင်းမီးၸေႇတၼႃႇၵႃႈႁိုဝ် ၶႂ်ႈပၼ်ၵႃႈႁိုဝ်ၵေႃႈ လႆႈၵႃႈၼၼ်ႉၵူၺ်းလႄႈ ၼီႈဢၼ်လႆႈမႃးတီႈပၢင်တိုၵ်း လွတ်ႈလႅဝ်းသဝ်းၶေႃၼၼ်ႉၵေႃႈ ဢမ်ႇၸၢင်ႈသၢႆႈပႅၼ်းလႆႈ။ တႃႇပၼ်ငိုၼ်းလိူၼ်တပ်ႉသိုၵ်းၾႅတ်ႇတရႄႇၼၼ်ႉၵေႃႈ ဢမ်ႇမီးလႄႈ တပ်ႉသိုၵ်းၵေႃႈ ဢမ်ႇၵႅၼ်ႇၶႅင်လႆႈ။ ၵၢၼ်ၵႃႉၶၢႆၼႂ်းၸႄႈမိူင်းၵေႃႈ ဢမ်ႇမီးလွင်ႈၽွမ်ႉၵၼ် ယွၼ်ႉလူင်ပွင်ၸိုင်ႈသုၼ်ၵၢင် ဢႃႇၼႃႇဢၼ်မီးဝႆႉၼႂ်းမိုဝ်းမၼ်းၼၼ်ႉ ႁႅင်းဢေႇၼႃႇလႄႈ ၼႂ်းၵၢၼ်ၵပ်းသိုပ်ႇၼွၵ်ႈမိူင်းၵေႃႈ လႆႈဢဝ်ဢူၼ်ႈၵႂႃႇ။ ၵွပ်ႈၼၼ်လႄႈ တၢင်ႇမိူင်းၵေႃႈ ဢမ်ႇပေႃးၼပ်ႉသွၼ်ႇၵူဝ်ယမ်ၵႃႈႁိုဝ်။ လိူဝ်ၼၼ်ႉ လႆႈၺႃးၸဝ်ႈႁႆႈၸဝ်ႈၼႃးၶဝ် လုၵ်ႉၽိုၼ်ႉလႄႈ ဝၢၼ်ႈမိူင်းၵေႃႈ ဢမ်ႇမီးလွင်ႈၼိမ်သဝ်းၶိုၼ်း။ ၵွပ်ႈၼၼ် ပိူင် သိတ်ႉသတႅမ်ႇ ၶွၼ်ႇၾႅတ်ႇတရေးသျိၼ်းၼႆႉ ဢမ်ႇပဵၼ်ပၢင်ယဝ်ႉၼႆ ဢွၼ်ၵၼ်ဝူၼ်ႉႁၼ်မႃးၼင်ႇၼႆသေ ၸင်ႇဝႃႈ တေဢၢၼ်းလႅၵ်ႈလၢႆႈပဵၼ် လူင်ပွင်ၸိုင်ႈၾႅတ်ႇတရႄႇ ဢၼ်ၸႅတ်ႈၸၢင်ႇ တေလီလိူဝ်ပိူင် ၶွၼ်ႇၾႅတ်ႇတရေးသျိၼ်းၼႆမႃး။ ၸင်ႇဝႃႈ လႆႈမီးဢုပ်ႇဢူဝ်း တွၼ်ႈတႃႇတေမီးၶဵၼ်တႅမ်ႈပိူင်ၾႅတ်ႇတရႄႇမႃးၼၼ်ႉၶႃႈဢေႃႈ။ တႅပ်းတတ်းဝႃႈ လူင်ပွင်ၸိုင်ႈသုၼ်ၵၢင် ဢၼ်ဢဵၼ်ႁႅင်းယႂ်ႇၼၼ်ႉ တေမီးဢႃႇၼႃႇတႃႇၽွတ်ႈတင်ႈၸွမ်ၸိုင်ႈလႄႈ ၸုမ်းၽွင်းလူင် မီးသုၼ်ႇၵဵပ်းၶွၼ်ႇ မီးသုၼ်ႇၵုမ်းၵမ်ၵၢၼ်သိုၵ်းလႄႈ တမ်းဝၢင်းပၵ်းပိူင်ၵၢၼ်ၵႃႉၶၢႆ ႁႂ်ႈမိူၼ်ၵၼ်တင်းသဵင်ႈၼႆမႃးၶႃႈဢေႃႈ။ ၵဵဝ်ႇၵပ်းလွင်ႈဢႃႇၼႃႇၼၼ်ႉ ဢႃႇၼႃႇၸွမ်ၸိုင်ႈၼႆႉ ၸႅၵ်ႇဝႆႉပဵၼ်သၢမ်တွၼ်ႈ။ သၢမ်တွၼ်ႈဢၼ်ဝႃႈၼၼ်ႉ ၼိုင်ႈ ဢႃႇၼႃႇပွင်ၵၢၼ်၊ သွင် ဢႃႇၼႃႇတမ်းဝၢင်းမၢႆမီႈ၊ သၢမ် ဢႃႇၼႃႇတႅပ်းတတ်းတြႃးၼႆသေ တေမီးသၢမ်တွၼ်ႈ။ ၼင်ႇႁိုဝ်ဢႃႇၼႃႇတေဢမ်ႇလႆႈၶွၼ်ႈတုမ်တီႈလဵဝ်ၼၼ်ႉ လႆႈတမ်းဝၢင်းပိူင် ႁႂ်ႈလႆႈၵုမ်းထိင်းၵၼ်ၵႂႃႇ။ ၸွမ်းၼင်ႇၵႂၢမ်းတႆးဝႃႈ ၵူၺ်ႈပိုင်ႈငၢမ်ႈ ငၢမ်ႈပိုင်ႈၵူၺ်ႈ ဢၼ်ဝႃႈၼၼ်ႉၶႃႈဢေႃႈ။ ပေႃးဝႃႈဢႃႇၼႃႇၼႆႉ ၶွၼ်ႈတုမ်ဝႆႉတီႈလဵဝ် ၶွၼ်ႈတုမ်ဝႆႉတီႈၵေႃႉလဵဝ် ၶွၼ်ႈတုမ်ဝႆႉတီႈၸုမ်းလဵဝ်ၵူၺ်းၼႆ ၸၢင်ႈပဵၼ်ၽၢင်ႁၢင်ႈၸဝ်ႈဢႃႇၼႃႇၼၼ်ႉမႃးၶႃႈဢေႃႈ။ တူၺ်းဢဝ်ပိူင်ပဵၼ်မိူင်းမၢၼ်ႈမိူဝ်ႈလဵဝ်ၼႆႉၵူၺ်းၵေႃႈ တေထၢင်ႇသႅင်ႈယူႇၶႃႈ။ သင်ဝႃႈလႆႈၶဵၼ်တႅမ်ႈပိူင်ဢႃႇၼႃႇၾႅတ်ႇတရႄႇလႄႈ ဢႃႇၼႃႇၸႄႈမိူင်းၽႃၵၼ်သေ ႁူမ်ႈၵၼ်ၵုမ်းထိင်း သုၼ်ႇလႆႈၸႄႈမိူင်းၼၼ်ႉမႃး မၢႆမီႈဢုပတေႇဢၼ်ၼႆႉၼႆႉ ၸႄႈမိူင်း 11 ၸႄႈမိူင်း လႆႈထုၵ်ႇမၵ်းမၼ်ႈ ၽွမ်ႉၸွမ်းဢွၼ်တၢင်းသုတ်း မိူဝ်ႈပီ 1788 ၼၼ်ႉသေ မိူဝ်ႈပီ 1789 ၼၼ်ႉ လူင်ပွင်ၸိုင်ႈဢမေႇရိၵၢၼ်ႇ တေလိူၵ်ႈတင်ႈၸွမ်းၼင်ႇပိူင်ငဝ်ႈပိုင်းမိူင်းၼၼ်ႉသေ ၵျေႃႉဝႃႇသျိၼ်ႇတၢၼ်ႇ ပဵၼ်မႃးၸွမ်ၸိုင်ႈၵေႃႉဢွၼ်တၢင်းသုတ်းၶႃႈဢေႃႈ။ မိူဝ်ႈပီ 1790 ဝၢႆးလိူၼ်မေႇ ၸႄႈမိူင်းဢၼ်ၵိုတ်းဝႆႉသွင်ၸႄႈမိူင်းၼၼ်ႉ ႁူမ်ႈၵၼ်သေ ပဵၼ်မႃးမိူင်းႁူမ်ႈတုမ်ၾႅတ်ႇတရႄႇ ဢၼ်မီး 13 ၸႄႈမိူင်း။ ဢေႃႈၶႃႈ ဢၼ်ၶႃႈလၢတ်ႈၵႂႃႇၼႆႉတႄႉ ပဵၼ်လွင်ႈပိုၼ်းၾႅတ်ႇတရႄႇ မိူင်းႁူမ်ႈတုမ်မိူင်းဢမေႇရိၵၢၼ်ႇၶႃႈဢေႃႈ။ မိူင်းႁူမ်ႈတုမ်ႁဝ်းၶႃႈ မိူဝ်ႈလဵဝ်ၼႆႉ ၸၢဝ်းၶိူဝ်းၵေႃႈၼမ် ယူႇႁူမ်ႈၵၼ်မႃးတင်းႁိုင်။ ထိုင်ၵမ်းၼႆႉ ၵဝ်ၵေႃႈၶႂ်ႈလႆႈမိူင်းႁင်းၶေႃ၊ မႂ်းၵေႃႈဝႃႈ ၶႂ်ႈမီးမိူင်းႁင်းၶေႃၼႆမႃး။ ပေႃးၼၼ်ၸိုင် သင်ဝႃႈဢမ်ႇႁဵတ်းမိူင်းၾႅတ်ႇတရႄႇ မိူၼ်ၼင်ႇမိူင်းဢမေႇရိၵၢၼ်ႇၼၼ်ႉၼႆ မိူင်းႁူမ်ႈတုမ်ၼႆႉ ဝႆႉသေၵွၼ်ႇ။ ဢွၼ်တၢင်းသုတ်း မိူင်းတႆးႁဝ်းၼႆႉၵူၺ်း ယင်းၸၢင်ႈတေႁၢႆၵႂႃႇ ၼိူဝ်ၼႃႈလိၼ်ၵမ်ႇၽႃႇၼႆႉ ဢမ်ႇႁၢင်ႉ။ ဝႃႉၵေႃႈ တိုၼ်းတေၽၢတ်ႇဢွၵ်ႇမိူင်းတႆး၊ ပဢူဝ်းပလွင် ထၼုၸႃႉၵႂႃႇ၊ ႁူႉတိုၼ်းတေယိူင်ႈဝႃႉမႃးသေ တိုၼ်းတေတင်ႈမိူင်းႁင်းၶေႃမႃးယူႇ ဢမ်ႇႁၢင်ႉ။ ၼႆႉပွင်ႇဝႃႈ ပဵၼ်ပိူင်ၽၢင်ႁၢင်ႈဝႃႉ၊ ၸၢဝ်းၶိူဝ်းၶဝ် ၶႂ်ႈယိူင်ႈပိူင်ၽၢင်ႁၢင်ႈဝႃႉမႃးၼႆၶႃႈဢေႃႈ။ ပေႃးဝႃႈ ၸၢဝ်းၶိူဝ်းၶဝ် သႅပ်ႇဢဝ်ၵေႃႉဢိတ်းၵေႃႉဢွတ်းယဝ်ႉၼႆ ဢၼ်ၵိုတ်းၸိူဝ်းၼၼ်ႉ တေသုၵ်ႉတင်ႈတူဝ်ၵူၺ်းၵေႃႈ ယၢပ်ႇမႃး။ ၵွပ်ႈၼၼ်လႄႈ ၼင်လိၼ်ဢၼ်ၸမ်မိူင်းၶႄႇၵေႃႈ ၶႄႇတေဢိုၼ်ဢဝ်ၵႂႃႇ၊ ဢၼ်ၸမ်ထႆးၵေႃႈ ထႆးတေဢိုၼ်ဢဝ်ၵႂႃႇၽွင်ႈ ႁဵတ်းၼႆသေ မိူင်းတႆးဢၼ်ဝႃႈၼၼ်ႉၵေႃႈ ပေႃးၶႂ်ႈႁၼ် လူၵႂႃႇတူၺ်းၼႂ်းႁွင်ႈၼႄပိုၼ်းၵူၺ်းယဝ်ႉၶႃႈ။ ပေႃးဝႃႈႁဝ်းၵေႃႇသၢင်ႈၾႅတ်ႇတရႄႇ ၸိုင်ႈမိူင်းႁူမ်ႈတုမ်ၼႆ တႃႇႁႂ်ႈၵူႈၵေႃႉၵူႈၸုမ်း ဢုပ်ႇဢူဝ်းငူပ်ႉငီႉၵၼ်သေ ၶဝ်ႈပႃးလႆႈၵူႈၸုမ်း ဢၼ်ဝႃႈၼၼ်ႉ မၼ်းတေလႆႈဢဝ်ၶၢဝ်းယၢမ်းမၼ်းတင်းႁိုင်။ တႃႇတေႁႂ်ႈၵူႈၵေႃႉၵူႈၸုမ်း ၶဝ်ႈပႃးၸွမ်းဢၼ်ဝႃႈၼၼ်ႉ မိူဝ်ႈတႄႇမၼ်းတႄႉ ႁူႉတိုၼ်းတေယၢပ်ႇယဝ်ႉၶႃႈ။ မိူဝ်ႈၸဝ်ႉမၼ်း ဢႃႇၼႃႇၸုမ်းသုၼ်ၵၢင် ပႁူဝ်ဢသူဝ်းယႃႉၼၼ်ႉ တေမီးလွင်ႈယုပ်ႈယွမ်း လွင်ႈၵုမ်းထိင်းဢမ်းၼၢတ်ႈ။ ၵူၺ်းၵႃႈ ၸႄႈမိူင်းၾႅတ်ႇတရႄႇ ဢၼ်ႁႅင်းယႂ်ႇၼၼ်ႉ ၸၢင်ႈဢွၵ်ႇမႃးလႆႈဝႆးဝႆး ယွၼ်ႉပိူဝ်ႈဢဵၼ်ႁႅင်းႁူမ်ႈမိုဝ်းၵၼ် ၽဵင်ႇပဵင်းၵၼ်ၼၼ်ႉၶႃႈယဝ်ႉ။ လၢႆးၵႄႈလိတ်ႈဢၼ်ၼႆႉ တႃႇသိုၵ်းမၢၼ်ႈၶဝ် တေယွမ်းႁပ်ႉလႆႈငၢႆႈငၢႆႈၼၼ်ႉတႄႉ လႅပ်ႈတေယၢပ်ႇယူႇ။ သင်ဝႃႈ ၼႂ်းတပ်ႉသိုၵ်းမၢၼ်ႈၼၼ်ႉ ၽူႈဢၼ်မီးၼမ်ႉၸႂ်ဢူၼ်ႈဢွၼ်ႇ ၽူႈဢၼ်ပွင်ႇၸႂ်ၼိူဝ်ၵၢၼ်မိူင်းလႄႈ ပွင်ႇၸႂ်ပၼ်ၼိူဝ်ၸၢဝ်းၶိူဝ်း ၽူႈဢၼ်မီးၼမ်ႉၸႂ်ၽႃႇၵၢင်ဝၢင်းၶိုင်ႈၼႆတႄႉ ၼင်ႇဢၼ်တင်းၼမ် မွင်းတႆးၶႂ်ႈၶႂ်ႈပဵၼ် ၾႅတ်ႇတရႄႇမိူင်းႁူမ်ႈတုမ် ဢၼ်ဝႃႈၼၼ်ႉ တေၸၢင်ႈပဵၼ်မႃးလႆႈယူႇ။ ၵူၺ်းၵႃႈ လွင်ႈၼႆႉ ဝူၼ်ႉၽၼ်ဢဝ်ဢမ်ႇလႆႈ။ တႃႇတေပဵၼ်လႆႈၼၼ်ႉၵေႃႈ မၼ်းတေယၢပ်ႇတႄႉတႄႉၶႃႈဢေႃႈ။ သဵၼ်ႈတၢင်းဢၼ်တေပဵၼ်လႆႈ ၾႅတ်ႇတရႄႇမိူင်းႁူမ်ႈတုမ်ဝႆးဝႆးၼၼ်ႉတႄႉ ဢမ်ႇမီးသဵၼ်ႈတၢင်းလႂ် လိူဝ်သေဢဝ်ၵၢၼ်သိုၵ်းၽွမ်ႉၵၼ် တိုၵ်းပႅတ်ႈ ၵူၼ်ႈပင်းပႅတ်ႈၸဝ်ႈဢႃႇၼႃႇ။ ပေႃးယဝ်ႉ မိူင်းဢၼ်ပဵၼ်ဝႆႉၽၢင်ႁၢင်ႈဝႃႉၸိူဝ်းၼၼ်ႉ ၶိုၼ်းမႃးႁူမ်ႈငေႃးၵၼ်သေ ၵေႃႇတင်ႈမိူင်းႁူမ်ႈတုမ်ၾႅတ်ႇတရႄႇၵွၼ်ႇ။ ၼင်ႇၸၢဝ်းၶိူဝ်းတင်းသဵင်ႈ မုင်ႈမွင်းၶႂ်ႈၶႂ်ႈပဵၼ်ၼၼ်ႉ ၸင်ႇတေဢွၵ်ႇၽၢင်ႁၢင်ႈမၼ်းမႃးၶႃႈဢေႃႈ။ ယုင်ႉၶႅပ်ႈဝႃႉ ဢမ်ႇၼၼ်ၵေႃႈ ၼႃႈလိၼ်ဢၼ်ပဵၼ်ဝႆႉ ပိူင်ၽၢင်ႁၢင်ႈဝႃႉယူႇယၢမ်းလဵဝ်ၼႆႉ သင်ၸိူင်ႉဝႃႈ ဢဝ်မႃးႁူမ်ႈႁွမ်းၵၼ်လႆႈ ပေႃးၼႆၸိုင် မိူင်းၼႆႉတေပဵၼ်မႃး မိူင်းဢၼ်ဢဵၼ်ႁႅင်းယႂ်ႇမိူင်းၼိုင်ႈ ဢၼ်ဝႃႈၼၼ်ႉ ၽူႈဢွၼ်ႁူဝ်သိုၵ်းမၢၼ်ႈၶဝ် မၢင်ၸိူဝ်း တေပွင်ႇၸႂ်ၵၼ်ယူႇ။ ၵူၺ်းၵႃႈ ပိူင်ပဵၼ်ၸမ်ႉ ဢၼ်ၽူႈယႂ်ႇၼႂ်းသိုၵ်းမၢၼ်ႈၶဝ်ဝူၼ်ႉၸမ်ႉ သင်ဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ်ၵူႈၸုမ်း ယွမ်းႁဵတ်းတပ်ႉပႂ်ႉလႅၼ်လိၼ်လႄႈ တပ်ႉပျီႇတူႉၸိတ်ႉသေ မႃးယူႇတႂ်ႈဢႃႇၼႃႇသိုၵ်းမၢၼ်ႈၶဝ်မူတ်းမူတ်းၼႆၸိုင် ဢဵၼ်ႁႅင်းသိုၵ်းမိူင်းမျၢၼ်ႇမႃႇၵေႃႈ တေၵႅၼ်ႇၶႅင်မႃး ၶဝ်ဝူၼ်ႉၸိူင်ႉၼႆဝႆႉ။ ၽူႈဢွၼ်ႁူဝ်သိုၵ်းမၢၼ်ႈၶဝ် ၶတ်းၸႂ်ၸတ်းဢဵၼ်ႁႅင်းၸၢဝ်းၶိူဝ်း ႁႂ်ႈမႃးတုမ်ၵၼ်သေ ႁဵတ်းမိူင်းၼိုင်ႈလုၵ်ႈ ၸိူင်ႉၼင်ႇပိူင်လၢႆးမိူဝ်ႈပၢၼ် မိူင်းႁေႃၶမ်းမၢၼ်ႈၶဝ်ၼၼ်ႉဢေႃႈ။ တေလႆႈဝႃႈ ပၢႆးဝူၼ်ႉၶဝ် ဢမ်ႇႁၼ်ၶိုၼ်ႈၼႃႈမႃး။ ပၢႆးဝူၼ်ႉၶဝ် ယင်းတိုၵ်ႉပဵၼ်ပၢႆးဝူၼ်ႉပၢၼ်ပယိၼ်ႉၼွင်လႄႈ ဢလွင်းၽယႃးၼၼ်ႉယူႇၼႆ ႁဝ်းၶႃႈတေလႆႈႁၼ်ၼင်ႇၼႆ။ ပေႃးမီးၼမ်ႉၸႂ်သိုဝ်ႈယူဝ်းၸတ်ႉၸၢင်ႇ ၼမ်ႉၸႂ်ၽဵင်ႇပဵင်းၵၼ်သေ ႁူမ်ႈမိုဝ်းၵၼ်လႆႈလီလီၵွၼ်ႇ ၸင်ႇတေၵႄႈလိတ်ႈပၼ်ႁႃၵၢၼ်မိူင်းၼႆႉ ဢွင်ႇမၢင်ႇလႆႈၼႆ ၶႃႈတႄႉ ၶႃႈႁၼ်ထိုင်ၼင်ႇၼႆ။ သမ်ႉထႅင်ႈ တႃႇတေၵႄႈလိတ်ႈပၼ်ႁႃၵၢၼ်မိူင်းၼႆႉ တေလႆႈပွင်ႇၸႂ်ႁပ်ႉႁွင်း လွင်ႈၵမ်ႇၽႃႇလႅၵ်ႈလၢႆႈ လွင်ႈဝၢၼ်ႈမိူင်းလႅၵ်ႈလၢႆႈ ဢၼ်ပဵၼ်တႄႉယူႇယၢမ်းလဵဝ်ၼႆႉၶႃႈဢေႃႈ။ ပေႃးၼၼ်ၵွၼ်ႇ ၸင်ႇတေၸၢင်ႈတႅပ်းတတ်းလႆႈ ၶေႃႈၵႄႈလိတ်ႈဢၼ်ထုၵ်ႇမႅၼ်ႈၸွမ်းငဝ်းလၢႆးၼၼ်ႉဢေႃႈၼႆ ႁၼ်ထိုင်ၼင်ႇၼႆၶႃႈ။ ၸွမ်းၼင်ႇၵႃႈပၢၼ်ၶိုၼ်ႈယႂ်ႇၶိုတ်းၵၢပ်ႈၼႆႉသေ ပၢႆးဝူၼ်ႉႁဝ်းၶႃႈၵူႈၵေႃႉ တေလႆႈႁတ်းၽိုတ်ႉဢွၵ်ႇ ၼႂ်းဢွၵ်းလွၵ်းၵဝ်ႇၵဝ်ႇ ပိူင်ၽၢင်ႁၢင်ႈၵဝ်ႇၵဝ်ႇၼၼ်ႉၵွၼ်ႇ ၸင်ႇတေထုၵ်ႇမႅၼ်ႈၸွမ်းၵႃႈပၢၼ်မိူဝ်ႈလဵဝ် ႁၼ်ထိုင်ၼင်ႇၼႆ။ ဢၼ်ဝႃႈ ၶႂ်ႈဢဝ်မိူင်းတႆးလွတ်ႈလႅဝ်းတီႈမၢၼ်ႈၶဝ် ဢၼ်ဝႃႈၼၼ်ႉ မၼ်းတေပဵၼ်လွင်ႈယၢပ်ႇ လႆႈမႃးယဝ်ႉ ဝႃႈၼႆသေၵွၼ်ႇၶႃႈလႄႈ ၸၢဝ်းၶိူဝ်းၼႂ်းမိူင်းတႆးၼင်ႇၵၼ် တေတႅၼ်ႇႁူဝ်ၵၼ်ၶိုၼ်း လၢႆႁဵင်ပီထႅင်ႈၵွၼ်ႇ။ ၵွပ်ႈဝႃႈတႃႉဝႃႈ ပိူင်ၽၢင်ႁၢင်ႈဝႃႉၼၼ်ႉ ၸိုမ်းၶဝ်ႈၼႂ်းဢွၵ်းပီႈၼွင်ႉၸၢဝ်းၶိူဝ်းၼႂ်းမိူင်းတႆးမူတ်းယဝ်ႉလႄႈ ဢၼ်ဝႃႈၾႅတ်ႇတရႄႇမိူင်းႁူမ်ႈတုမ်တႆး ဢၼ်ဝႃႈၼၼ်ႉ ၸွင်ႇၸိူဝ်းၸၢဝ်းၶိူဝ်းဢွၼ်ႇၶဝ် တေၽွမ်ႉၸွမ်းတႆးယူႇႁိုဝ်ၼႆ ပဵၼ်ၶေႃႈထၢမ်လူင်ဝႆႉဢၼ်ၼိုင်ႈၶႃႈဢေႃႈ။ ပေႃးၵူဝ်မိူင်းတႆးႁၢႆၵေႃႈ လူဝ်ႇပဵၼ်ၾႅတ်ႇတရႄႇမိူင်းႁူမ်ႈတုမ်ၵူၺ်း။ ပိူင်ဢၼ်ၼႆႉ မၼ်းသၢင်ႇထုၵ်ႇတႃႇမိူင်းတႆးလႄႈ မိူင်းႁူမ်ႈတုမ်မျၢၼ်ႇမႃႇ။ ပိူင်ၽၢင်ႁၢင်ႈဝႃႉ ပိူင်သိတ်ႉသတမ်ႇ ၶွၼ်ႇၾႅတ်ႇတရေးသျိၼ်းၼၼ်ႉတႄႉ လႅပ်ႈတေပဵၼ်ၽေးတႃႇမိူင်းတႆးယူႇႁိုဝ် ဢၼ်ဝႃႈၼၼ်ႉၵေႃႈ ပဵၼ်လွင်ႈလီဝူၼ်ႉတႃႇႁဝ်းၶႃႈတႄႉတႄႉဢေႃႈ။ ၵွပ်ႈၼၼ် ၵဵဝ်ႇၵပ်းလူၺ်ႈဢၼ်ၶႃႈလၢတ်ႈၵႂႃႇၼႆႉ တၢင်းႁၼ်ထိုင်တီႈသူၸဝ်ႈ မီးၸိူင်ႉႁိုဝ်ၵေႃႈ ပၼ်ၶွမ်ႇမႅၼ်ႉမႃးလႆႈယူႇၶႃႈ။ ဢေႃႈၶႃႈ ဢၼ်ၶႃႈလၢတ်ႈၵႂႃႇၼႆႉ ၶႂ်ႈယၢဝ်းပႅတ်ႈယဝ်ႉႁိုဝ်ဢမ်ႇႁူႉ။ ၵွပ်ႈၼႆ တွၼ်ႈတႃႇဝၼ်းမိူဝ်ႈၼႆႉ ယွၼ်းလီၵွၼ်ႇၶႃႈ။ ၶွပ်ႈၸႂ်ၸိူဝ်းပၼ်ႁႅင်းႁဝ်းၶႃႈၵူႈၵေႃႉယူႇ။ ယူႇလႂ်မီးလႂ်ၵႂႃႇလႂ်ၵေႃႈ ႁႂ်ႈသူၸဝ်ႈလွတ်ႈၽေးၶဵၼ်ၵၼ်ၵူႈၵေႃႉသေၵမ်း။ မႂ်ႇသုင်တင်းသဵင်ႈၶႃႈ။